ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်။ ပီႈၼႃႇ လႃႈသိူဝ်ႇၵေႃႈ သႂ်ႇႁူ ပေႃးႁူပေႃးယမ်ႉ ပေႃးႁူပေႃးႁမ်ႉၼႆၶႃႈၼေႃႈ။ ယွၼ်းၼွမ်းပီႈၼွင်ႉၽူႈထွမ်ႇၶၢဝ်ႇ ပၼ်ႁႅင်းၶၢဝ်ႇၸၢႆးဝၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉၵႃႈၼႆႉ ၼႂ်းဝၼ်းထီႉ 10 ၼႆၶႃႈၼေႃႈ။ ၼႂ်းဝၼ်းထီႉ 10 3 လိူၼ် ပီ 2026 မိူဝ်ႈၼႂ်းဝၼ်းထီႉ 9 ၼၼ်ႉ ၶႃႈႁဝ်းၸၢႆးဝၼ်း ႁဵတ်းၵၢၼ် ပေႃးလိုၵ်ႉႁႅင်းၼႃႇလႄႈ ဢမ်ႇမီးၶၢဝ်းယၢမ်းတႃႇတေလႆႈဢွၵ်ႇၶၢဝ်ႇပၼ်ပီႈၼွင်ႉၶဝ်လႆႈထွမ်ႇငိၼ်း။ မၢင်ၵေႃႉၵေႃႈထၢမ်မႃးဝႃႈ ႁဵတ်းသင်မိူဝ်ႈၼႆႉ ဢမ်ႇဢွၵ်ႇၶၢဝ်ႇၶႃႈလႃႇ ၸၢႆးဝၼ်းၼႆၶႃႈၼေႃႈ မိူဝ်ႈဝႃးၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၵူၼ်းႁဵတ်းၵၢၼ်ၼႆၶႃႈ ၶႃႈႁဝ်းဢမ်ႇၸႂ်ႈၵူၼ်းဢၢၼ်ႇၶၢဝ်ႇမဵဝ်းလဵဝ်လႄႈ ၶႃႈႁဝ်းသမ်ႉပဵၼ်ၵူၼ်းၶၢႆႁႅင်းလႅၵ်ႈငိုၼ်းၵေႃႉၼိုင်ႈလႄႈ မၢင်ဝၼ်းၵေႃႈတေလုတ်ႈၵႂႃႇႁဵတ်းၸိူင်ႉၼၼ် ဢိတ်းဢွတ်းသေ ယွၼ်းၼွမ်းယေးၼမ်ၼမ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ မိူၼ်ၸိူင်ႉၼင်ႇၶၢဝ်ႇၼွၵ်ႈမိူင်းၵေႃႈ တေပဵၼ်လွင်ႈတၢင်းသုၵ်ႉသၵ်ႉလူင်တႄႉတႄႉဝႃႈသေ တေ မိူၼ်ၸိူင်ႉၼင်ႇၽူႈၼမ်းၼႂ်းဢီႇရၢၼ်ႇၵေႃႈ ႁႃၶူႈတၢင်တူဝ်လႄႈ ၽူႈၼမ်းၸိုင်ႈၶဝ်လႆႈယဝ်ႉ ပဵၼ်ၸိူဝ်ႉၶိူဝ်း လူင်ပွင်ၸိုင်ႈၵေႃႉဢၼ်လႆႈသဵင်ႈၵၢမ်ႇၵႂႃႇ ၼႂ်းဝီးပၢင်တိုၵ်း သႁရတ်ႉလႄႈ ဢိတ်ႇသရေးၼၼ်ႉၶႃႈၼေႃႈ လႄႈဢီႇရၢၼ်ႇၼၼ်ႉ လႆႈလူႉၵႂႃႇၼႂ်းပၢင်တိုၵ်း။ ၵူၺ်းၵႃႈ ဢၼ်တီႈလိူၵ်ႈတင်ႈၶိုၼ်ႈမႃးလႄႈ လႆႈႁႃၽွင်းတႅၼ်း တႃႇတေတႅၼ်းတၢင်လူင်ပွင်ၸိုင်ႈၵေႃႉၵဝ်ႇၼၼ်ႉၵေႃႈ သမ်ႉပဵၼ်လုၵ်ႈၸၢႆးမၼ်းၸဝ်ႈၵူၺ်းလႄႈ မိူၼ်ၸိူင်ႉၼင်ႇ သႁရတ်ႉဢမေႇရိၵႃႇလႄႈ ဢိတ်ႇသရေးၼႆႉတႄႉ ၶဝ်တေႁဵတ်းၸိူင်ႉႁိုဝ်ၵႂႃႇထႅင်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ၶဝ်တေႁဵတ်းၸိူင်ႉႁိုဝ်ၵႂႃႇထႅင်ႈ ဢၼ်ၼၼ်ႉ ႁဝ်းၶႃႈပႂ်ႉတူၺ်းၵႂႃႇၸွမ်းၵၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ႁဵတ်းသင်လႄႈ ၵႂႃႇယုင်ႈၸွမ်းၵၢၼ်မိူင်းမိူင်းပိူၼ်ႈၼႆ ႁဝ်းဢမ်ႇၸႂ်ႈယုင်ႈၵၢၼ်မိူင်းၶႃႈ။ ဢၼ်ၼႆႉ ၵဵပ်းမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵေႃႈၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈ တေႁၼ်ထႅင်ႈလွင်ႈၵမ်ႇၽႃႇ ပၢင်တိုၵ်းလူင်ၵမ်ႇၽႃႇပွၵ်ႈသၢမ် ဢၼ်ဝႃႈၼၼ်ႉၶႃႈ မၼ်းၸမ်မႃးတိၵ်းတိၵ်းၶႃႈ။ ယႃႇပေဝူၼ်ႉဝႃႈ မၼ်းၸမ်ၵႆႁဝ်းၼႃႇ မၼ်းတေပဵၼ်လၢႆႁဵင်ၵီႇလူဝ်ႇ လၢႆမိုၼ်ႇၵီႇလူဝ်ႇၵေႃႈယဝ်ႉၶႃႈၼႃႇ မၼ်းတေၸမ်ႁဝ်းၶႃႈမႃးတိၵ်းတိၵ်းယဝ်ႉၼႆ ၸွင်ႇပီႈၼွင်ႉၶဝ်ႁူႉၶႃႈၼႄႇ လွင်ႈတၢင်းၸိူဝ်းၼႆႉ။ ႁဝ်းၶႃႈလီၽၢင်ႉၸိူင်ႉႁိုဝ် ႁဝ်းၶႃႈလီယူႇၸိူင်ႉႁိုဝ် ႁဝ်းၶႃႈတေၵိၼ်ၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ပီႈၼွင်ႉၶဝ်ဝူၼ်ႉတူၺ်းလီလီၶႃႈၼႃႇ လွင်ႈတၢင်းဢၼ်ပၢင်တိုၵ်းၸိူဝ်းၼႆႉ။ ဢၼ်ပဵၼ်တႆးႁဝ်းၶႃႈ ဢၼ်ပဵၼ်ၸုမ်းသိုၵ်းတႆးႁဝ်းၶႃႈၼၼ်ႉ လီလႆႈၽွမ်ႉၵၼ်ႁိုဝ် ဢမ်ႇလီလႆႈၽွမ်ႉၵၼ်ႁိုဝ် တေလႆႈ သင်ဝႃႈမီးသိုၵ်းၵမ်ႇၽႃႇမႃးတႄႉတႄႉၼႆ ပေႃးႁဝ်းဢမ်ႇၽွမ်ႉၵၼ်မိူဝ်ႈလဵဝ်ၼႆႉၼႆႉ ပေႃးႁဝ်းဢမ်ႇၽွမ်ႉၵၼ်သေႁဵတ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ မၼ်းတေဢမ်ႇၶိုတ်းတၼ်းပိူၼ်ႈယဝ်ႉၶႃႈ။ မိူင်းႁဝ်းၼၼ်ႉၵေႃႈ တိုၼ်းတေႁၢႆၵႂႃႇဢမ်ႇႁၢင်ႉၼႆၶႃႈ။ ၵမ်းၼႆႉ ပေႃးဝႃႈမိူင်းႁဝ်းၼၼ်ႉ မၼ်းတေၵႂႃႇႁၢႆၵႂႃႇဢမ်ႇႁၢင်ႉၼႆ ၵမ်းၼႆႉႁဝ်း ပေႃးဝႃႈႁဝ်းဢမ်ႇၽွမ်ႉၵၼ်မိူဝ်ႈလဵဝ်ၼႆႉ မၼ်းတေ ၸုမ်းၼႆႉၵႂႃႇၽွမ်ႉဢၼ်ၼၼ်ႉ ၸုမ်းၼႆႉၵႂႃႇၽွမ်ႉဢၼ်ၼႆႉၼႆ မၼ်းတေပဵၼ် ၼႂ်းၵႄႈၵၢင်ႁဝ်းၶႃႈၼၼ်ႉ ဢမ်ႇၸမ်ၵၼ်လႆႈယဝ်ႉ။ ၵမ်းၼႆႉ ပေႃးဝႃႈသိုၵ်းၵမ်ႇၽႃႇပွၵ်ႈသၢမ်မႃးၶႃႈၼႃႇ ပေႃးသိုၵ်းၵမ်ႇၽႃႇပွၵ်ႈသၢမ်မႃးၸိူင်ႉၼၼ်ယဝ်ႉ ႁဝ်းပႆႇႁူမ်ႈၵၼ်လႆႈ သင်သိင် ဢၼ်ပီႈၼွင်ႉၶဝ်ႁၼ်ထိုင်ဝႃႈ သိုၵ်းၵမ်ႇၽႃႇပွၵ်ႈသၢမ်ၼႆႉ မၼ်းၶဝ်ႈမႃးၸမ်ႁဝ်းၶႃႈလႆႈလူး။ ယဝ်ႉၼွမ်းၶႃႈၼေႃႈ ၽတ်ႉလူမ်းမႄႈယင်းပႅတ်ႈဢိတ်း။ မၼ်းၸမ်ႁဝ်းၶႃႈလူး မၼ်းၵႆႁဝ်းႁႅင်းၼႃႇၼႆ ယႃႇပေဝူၼ်ႉၶႃႈ။ ပၢင်တိုၵ်းၵမ်ႇၽႃႇပွၵ်ႈသၢမ်ၼႆႉ ဢၼ်တေမႃးႁႅင်းသေပိူၼ်ႈၼႆႉ ဢမ်ႇၸႂ်ႈမိူင်းတၢဝၼ်းဢွၵ်ႇၵၢင်ဝၼ်းၼၼ်ႉၶႃႈၼႃႇ။ ပဵၼ်သင်ၵေႃႈ မိူင်းၼၼ်ႉၵေႃႈ မိူင်းတၢဝၼ်းဢွၵ်ႇၵၢင်ဝၼ်းၼၼ်ႉၶႃႈၼႃႇ။ ၵမ်းၼႆႉ ဢၼ်တီႈတေၸမ်ႁဝ်းၶႃႈမႃးၼႆႉ တေပဵၼ်မိူင်းၶႄႇၶႃႈ။ မိူင်းၶႄႇ မိူင်းရတ်ႉသျႃး ယဝ်ႉၵေႃႈ မိူင်းၵူဝ်ႇရီးယႃးႁွင်ႇ ပေႃးၶဝ်သၢမ်မိူင်းၼႆႉ ႁူမ်ႈမိုဝ်းၵၼ်သေ ဢၢၼ်းတိုၵ်းၶိုၼ်း သႁရတ်ႉဢမေႇရိၵႃႇ လႄႈ မိူင်းဝၼ်းတူၵ်းၶဝ်ဝႃႈၼႆ ဢၼ်ၼႆႉတေပဵၼ်ပၢင်တိုၵ်းၵမ်ႇၽႃႇပွၵ်ႈသၢမ်တႄႉတႄႉ။ ပေႃးပၢင်တိုၵ်းၵမ်ႇၽႃႇပွၵ်ႈသၢမ်ၼႆႉ မိူၼ်ၸိူင်ႉၼင်ႇ သၢမ်မိူင်းၼႆႉ သမ်ႉပဵၼ်မိူင်းဢၼ်မီးႁႅင်း မၢၵ်ႇမူႉၸိုၼ်းယၢမ်း ဢၼ်ၶၢမ်ႇလမ်ႇလွင်ႈလူင် လႄႈ ဢၼ်မီးႁႅင်း မၢၵ်ႇမူႉၸိုၼ်းယၢမ်းၼမ်သေပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၵဝ်းလီ မိူင်းၵူဝ်ႇရီးယႃးႁွင်ႇၼၼ်ႉ မၼ်းသၢင်ႈႁဵတ်းပဵၼ် မၢၵ်ႇၶူဝ်းလီး မၢၵ်ႇဢီႈသင်ဢႃႈ မၢၵ်ႇၼိဝ်းၶလီးယႃးၼၼ်ႉၶႃႈၼေႃႈ။ ဢၼ်ၼႆႉ မၼ်းႁဵတ်းဢွၵ်ႇမႃးၼမ်သေပိူၼ်ႈတႄႉတႄႉၶႃႈ။ ဢၼ်ၶဝ်ႈၵႂႃႇၸွႆႈၼႂ်းမိူင်းမၢၼ်ႈၵမ်ႈၽွင်ႈၵေႃႈ ပဵၼ်မိူင်းၵူဝ်ႇရီးယႃးႁွင်ႇၶႃႈၼႃႈ။ ဢၼ်ၶဝ်ႈၵႂႃႇၸွႆႈၼမ်သေပိူၼ်ႈၼႆႉ တေပဵၼ်မိူင်းရတ်ႉသျႃးၶႃႈ ၼႂ်းမိူင်းမၢၼ်ႈ။ ၵမ်းၼႆႉ တႃႇတေဝႃႈ မၢၼ်ႈၼၼ်ႉ တေၶဝ်ႈၽၢႆႇလႂ်ၼႆ မၼ်းၵေႃႈလႆႈၶဝ်ႈၸွမ်းၶႄႇလႄႈ ရတ်ႉသျႃးလႄႈ မိူင်းၵူဝ်ႇရီးယႃးႁွင်ႇၼၼ်ႉၼႃႈ။ ပီႈၼွင်ႉၶဝ် လူဝ်ႇၸႂ်ယႂ်ႇၶႃႈ မိူင်းမၢၼ်ႈ။ မိူၼ်ၸိူင်ႉၼင်ႇ သိုၵ်းလူင်ပွင်ၸိုင်ႈမၢၼ်ႈၼႆႉ ႁဝ်းၶႃႈဢမ်ႇလူဝ်ႇၸႂ်ယႂ်ႇလႆႈ။ ၵွပ်ႈပိူဝ်ႈသင်လႄႈ ႁဝ်းဢမ်ႇၸႂ်ယႂ်ႇလႆႈၼႃႇ၊ ၽၵ်းၵႃႈၵူၼ်းမိူင်းမၼ်း တမ်းဢေးလူၶႃႈလူး။ ႁဝ်းၶႃႈပဵၼ်ၵူၼ်းမိူင်း ဢႃႇၼႃႇမိူင်းႁူမ်ႈတုမ်ၼၼ်ႉ ဢၼ်ၸႅတ်ႈၸၢင်ႇ မၼ်းတမ်ႇဢီးလူၵူၼ်းၸၢဝ်းၶိူဝ်းလႂ်ၶႃႈ။ ၸုမ်းၸၢဝ်းၶိူဝ်းမၢၼ်ႈမၼ်းၵေႃႈ မၼ်းတမ်ႇဢီးလူထႅင်ႈၶႃႈ။ ပေႃးပဵၼ်လူင်ပွင်ၸိုင်ႈမၢၼ်ႈၼႆႉ ပေႃးႁဝ်းၶႃႈမႃးဝူၼ်ႉတူၺ်းၸိူင်ႉၼႆ ၸွမ်းငဝ်းလၢႆးဢၼ်ပိူင်ပဵၼ်ၼႆႉၼႆႉ ႁဝ်းၶႃႈတေယူႇၵႂႃႇၸိူင်ႉႁိုဝ် ႁဝ်းၶႃႈတေၵိၼ်ၵႂႃႇၸိူင်ႉႁိုဝ်။ ၼိုင်ႈ ၼႂ်းပၢင်တိုၵ်းလူင်ဢၼ်ၼႆႉၼႆႉၶႃႈ ၵူၼ်းတေၵွတ်ႇ ၵူၼ်းတေၽၢၼ်လႄႈ ၵူၼ်းတေတၢႆၼမ် လုၵ်ႈဢွၼ်ႇလဵၵ်ႉ လဵၵ်ႉလဵၵ်ႉလႅင်ၼႆႉ ၽႂ်တေဢမ်ႇၶႂ်ႈပၼ် ယူႇႁူမ်ႈႁွမ်းၸွမ်းၵူၼ်းဢၼ်ဢမ်ႇမီးလုၵ်ႈမီးလၢင်းၼႆႉ ၸႃႉၼႆႉ မၼ်းတေပွၵ်ႈပွၵ်ႈပဵၼ်မႃးထႅင်ႈၶႃႈ။ ပေႃးဝႃႈပဵၼ်သိုၵ်းၵမ်ႇၽႃႇပွၵ်ႈသၢမ်ၶႃႈၼႃႇ။ မိူၼ်ၸိူင်ႉၼင်ႇ သိုၵ်းၵမ်ႇၽႃႇပွၵ်ႈသၢမ်ၼႆႉ ပေႃးဝႃႈႁဝ်းၶႃႈဢၼ်ပဵၼ်သိုၵ်းတႆးယူႇၼႆႉၼႆႉ ႁဝ်းၶႃႈပဵၼ်သိုၵ်းတႆးယူႇၼႆႉ ႁဝ်းတိုၵ်ႉတႅၵ်ႇတႅၵ်ႇၽေၽေၵၼ် ၵဝ်ၵႄႇမႂ်းၶႅၼ်ႇ ၵဝ်လႅၼ်ႈမႂ်းလမ်း ႁဵတ်းၼႆၵေႃႈ တိုၵ်ႉတိုၵ်ႉလႄႈ တႃႇတေလႆႈၶိုၼ်းမိူင်းတႆး ဢၼ်ဝႃႈၼၼ်ႉ ၼွၼ်းၽၼ်ဢဝ်ၶႃႈ ၼႂ်းၸၢတ်ႈဢွၼ်ႇၼႂ်းပၢၼ်ၼႆႉ။ ၵူၺ်းၵႃႈ ဢၼ်တီႈဝႃႈ ၼွၼ်းၽၼ်ဢဝ်ဝႃႈၼႆႉ ၵွပ်ႈသင်လႃႇ၊ ၵွပ်ႈႁဝ်းဢမ်ႇမေႃလဵပ်ႈႁဵၼ်း ၵွပ်ႈႁဝ်းဢမ်ႇႁၵ်ႉၵၼ် ၵွပ်ႈႁဝ်းဢမ်ႇမေႃၸုင်ၸၼ်ၵၼ်။ ၵဝ်ၵေႃႈၵႄႇ မႂ်းၵေႃႈၶႅၼ်ႇ ႁဝ်းမႃးၶဵင်ႇၵၼ်ၵူၺ်းႁဝ်းၼႆႉ။ ဢၼ်တေလႆႈမိူင်းၵႂႃႇၼၼ်ႉၼႆႉ ပဵၼ်ၸုမ်းၸၢဝ်းၶိူဝ်းၶဝ်ၵႂႃႇလွၼ်ႉလွၼ်ႉၼႆႉ။ ၸုမ်းၸၢဝ်းၶိူဝ်းဢၼ်ယူႇ ဢၼ်တေလႆႈဢုပ်ႉပိူင်ႇၵႂႃႇၼၼ်ႉၼႆႉ ဢၼ်ယူႇၸမ်ၶႄႇလႄႈ ဢၼ်ပဵၼ်ၶီႈၶႃႈၶႄႇ ဢၼ်ပဵၼ်ၶွၼ်ႉတဝ်ႉၶႄႇ ယူႇၼႂ်းဝၼ်းမိူဝ်ႈၼႆႉၶႃႈ ၸွင်ႇပီႈၼွင်ႉၶဝ်ပွင်ႇၸႂ်ၼႃႇ။ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼၼ်။ ဢၼ်ၼႆႉပဵၼ်ၶေႃႈထတ်းသၢင်ၵူၺ်းၶႃႈ။ ဢၼ်ၼႆႉတႄႉ ပဵၼ်ၶေႃႈထတ်းသၢင်ၼႆၵေႃႈ ပီႈၼွင်ႉၶဝ်ၵေႃႈ ပႂ်ႉတူၺ်းၵႂႃႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ၼႂ်းၶၢဝ်းတၢင်းဢၼ်တီႈ ရတ်ႉသျႃး ယွၼ်းၼွမ်းၶႃႈ ဢီႇရၢၼ်ႇ သႁရတ်ႉ လႄႈ ဢိတ်ႇသရေးၼႆႉ တၢပ်ႈၵၼ်ၼႆႉ ပဵၼ်ၶၢဝ်းတၢင်း 1 ဝူင်ႈပၢႆဢိတ်းၵူၺ်း။ ၼႂ်းၶၢဝ်းတၢင်း 1 ဝူင်ႈပၢႆဢိတ်းၵူၺ်း တမ်ႈပႆႇယဝ်ႉယႃႇၶႄႇၶႄႇ။ ၼႂ်းဝၼ်းထီႉ 9 မိူဝ်ႈၼႂ်းဝၼ်းထီႉ 9 3 လိူၼ် ပီ 2026 ၼႆႉ တၢင်းမိူင်းဢီႇရၢၼ်ႇၶဝ် လႆႈလိူၵ်ႈဢဝ်တူဝ်တႅၼ်း ၽူႈၼမ်းၸိုင်ႈ ဢၼ်ပဵၼ်လုၵ်ႈၸၢႆးလူင်ပွင်ၸိုင်ႈၵေႃႉၵဝ်ႇၼၼ်ႉ ၶိုၼ်ႈမႃးတႅၼ်း။ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈသႁရတ်ႉဢမေႇရိၵႃႇသမ်ႉ ဢမ်ႇၵေႇၼႃႇၽၢၼ်ႉၸႂ်လႄႈ တေၸွမ်းၵႂၢတ်ႇလၢင်ႉၽဵဝ်ႈပႅတ်ႈၵမ်းသိုဝ်ႈၼႆ။ ဢၼ်ၼႆႉ ဝူၼ်ႉတူၺ်းၶႃႈ ပၢင်တိုၵ်းဢၼ်ၼႆႉ မၼ်းတေပဵၼ်ၶၢဝ်းယၢမ်းပွတ်းပွတ်းႁႃႉ ဢမ်ႇၼၼ် တေပဵၼ်ၶၢဝ်းယၢမ်းယၢဝ်းယၢဝ်းႁႃႉၼႆ။ ဢၼ်တီႈမိူင်းဢီႇရၢၼ်ႇ ဢၼ်တီႈၶဝ်လိူၵ်ႈတင်ႈၶိုၼ်ႈမႃးၼၼ်ႉ ၶဝ်လိူၵ်ႈလူင်ပွင်ၸိုင်ႈၶိုၼ်ႈမႃးၼၼ်ႉ ၶဝ်မီးတွၼ်ႈသွၼ်ယဝ်ႉ။ ဢၼ်ပဵၼ်တွၼ်ႈသွၼ်ၼၼ်ႉၼႆႉ လူင်ပွင်ၸိုင်ႈၵေႃႉၵဝ်ႇၼၼ်ႉ မၼ်းၵႂႃႇၸိူင်ႉႁိုဝ် မၼ်းၵိၼ်ၸိူင်ႉႁိုဝ် မၼ်းယူႇၸိူင်ႉႁိုဝ် ဢၼ်ၼၼ်ႉ မၼ်းပဵၼ်တွၼ်ႈသွၼ် ဢၼ်လူင်ပွင်ၸိုင်ႈၵေႃႉမႂ်ႇၼႆႉ ၶိုၼ်ႈမႃးတႅၼ်း။ မၼ်းတိုၼ်းတေလႆႈသတိတူဝ်မၼ်းၼမ်သေ ဢၼ်ၵေႃႉၵဝ်ႇၼၼ်ႉတႄႉတႄႉဝႃႈ။ ၵွပ်ႈသင်လႃႇ ၵေႃႉၵဝ်ႇၼၼ်ႉ မၼ်းတူၵ်းသုမ်းၵႂႃႇလႃႇ။ မၼ်းဝႆႉၸႂ် မၼ်းဝႆႉသတိ မဝ်မၢင်ႁႅင်းၼႃႇ။ မၼ်းဢုပ်ႉပိူင်ႇမိူင်းမႃးၼႆႉ တႃႇ 37 ပီၼႆႉ မၼ်းၵေႃႈလႆႈဝႃႈ ႁိုင်တႄႉတႄႉၶႃႈၼေႃႈ၊ လႆႈဝႃႈ ႁိုင်တႄႉတႄႉၼႆႉ။ ၵွပ်ႈပိူဝ်ႈ ၼႂ်းၶၢဝ်းတၢင်း 37 ပီၼႆႉ မၼ်းၸႂ်ႉဢႃႇၼႃႇ ဢၼ်ပဵၼ်ၵလႃးၼၼ်ႉဢေႃႈ တေၸႂ်ႉဢႃႇၼႃႇ ဢၼ်ဢမ်ႇၽဵင်ႇပဵင်းႁေ ၵူၼ်းၼႂ်းမိူင်းမၼ်းၼၼ်ႉၵေႃႈ ဢမ်ႇမႅၼ်ႈၵၼ်ၵေႃႈမီး၊ ဢၼ်ႁၵ်ႉမၼ်းၵေႃႈမီး ဢၼ်ၸင်းမၼ်းၵေႃႈမီး ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တေလႆႈလူႉတၢႆၵႂႃႇၼၼ်ႉ မၼ်းဝူၼ်ႉဝႃႈ ၵဝ်ၼႆႉ ဢုပ်ႉပိူင်ႇမိူင်းမႃး ၶၢဝ်းတၢင်းပဵၼ် 37 ပီပၢႆၼႆႉ ၽႂ်တေမႃးႁဵတ်းသင်ၵဝ်လႆႈၼႆ မၼ်းထၢင်ႇယႂ်ႇတူဝ်မၼ်းလႄႈ ၸင်ႇလႆႈတူၵ်းသုမ်းၵႂႃႇၸိူင်ႉၼၼ်။ ဢၼ်ၼႆႉ ပဵၼ်ၶၢဝ်ႇဢၼ်တေဢဝ်မႃး မိူင်းသႁရတ်ႉလႄႈ ဢိတ်ႇသရေးလႄႈ မိူင်းဢီႇရၢၼ်ႇ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇမွၵ်ႈၼႆႉ ဢၼ်လႄႈ ပၢင်တိုၵ်းလူင်ၵမ်ႇၽႃႇပွၵ်ႈသၢမ်ၼၼ်ႉ ၸွင်ႇတေပဵၼ်မႃးလႆႈႁႃႉၼႆ ဢၼ်ၼၼ်ႉၵူၺ်းၶႃႈၼေႃႈ။ ၵမ်းၼႆႉ ႁဝ်းၶိုၼ်းမႃးၶဝ်ႈၼႂ်းမိူင်းတႆးႁဝ်းၶႃႈ။ ႁဝ်းၶႃႈၶိုၼ်းမႃးၶဝ်ႈၼႂ်းမိူင်းတႆးႁဝ်းၶႃႈ။ ၵမ်းၼႆႉ ပေႃးႁဝ်းၶဝ်ႈၵႂႃႇတူၺ်းၼႂ်းမိူင်းတႆးႁဝ်းၶႃႈ ပေႃးၼႆၸိုင် ဢၼ်တီႈၼႂ်းမိူင်းတႆးႁဝ်းၶႃႈၼႆႉ ပေႃးပဵၼ် ႁဝ်းမႃးထတ်းထွင်တူၺ်းလႄႈ ဢၼ်ႁဝ်းၶႃႈပဵၼ်ၽၵ်းၵႃႈၵူၼ်းမိူင်းလႄႈ ထတ်းတူၺ်း သင်ဝႃႈပဵၼ်ၵူၼ်းလူင်ၽူႈဢွၼ်ႁူဝ်ၼႂ်းမိူင်းတႆးႁဝ်းၶႃႈၼၼ်ႉၼႆႉ ဢၼ်ၵဝ်ၶႃႈယုမ်ႇယမ်လႆႈဝႃႈ သင်ဝႃႈမီး ၵူၼ်းလူင်တႆးႁဝ်းၶႃႈ သွင်မူႇသွင်ၸုမ်းၼႆႉ ႁတ်းဢွၵ်ႇမႃးပျႃးၼႄပုင်ႇၽၢင်ႁၢင်ႈ မိူၼ်ၸိူင်ႉၼင်ႇ ႁဝ်းမႃးဢုပ်ႇဢူဝ်းၵၼ်လႆႈၸႂ်ၵၼ်လီၼႃႇၼႆႉ ႁဝ်းပျႃးၼႄပုင်ႇၽၢင်ဢၼ်ၼႆႉ ၵမ်းၼႆႉ ၽၢႆႇလႂ်ၽၢႆႇၼိုင်ႈ ၸုမ်းလႂ်ၸုမ်းၼိုင်ႈ တေႁႄႉႁၢမ်ႈလုၵ်ႈၼွင်ႉတပႄး။ ၵမ်းၼႆႉ ဢၼ်ႁႄႉႁၢမ်ႈလုၵ်ႈၼွင်ႉတပႄးၼၼ်ႉ ႁဝ်းတေႁႄႉၸိူင်ႉႁိုဝ်။ သင်ဝႃႈ လုၵ်ႈၼွင်ႉတပႄး ဢၼ်ဢမ်ႇၸႂ်ႈၼႂ်းမုၵ်ႉၸုမ်းႁဝ်းၼၼ်ႉ တေလႆႈထတ်းၼႃႈတီႈလီလီၶႃႈ။ ၼႂ်းၼႃႈတီႈ ဢၼ်တီႈပိူၼ်ႈတေမႃးယႄႇမႃးသူၼ်း ၼႂ်းၵႄႈၵၢင်ႁဝ်းၶႃႈၼၼ်ႉ မၼ်းတေႁဵတ်းဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ တေမီးမိုဝ်းထီႉသၢမ် ၶဝ်ႈမႃးယႄႇၼႂ်းၵႄႈၵၢင်ၼႆႉ ငၢႆႈဢိတ်းၵူၺ်း ႁႂ်ႈႁဝ်းတႅၵ်ႇၵၼ်။ ၵူၺ်းၵႃႈ ဢၼ်ႁဝ်းၶႃႈ တေႁႂ်ႈမၼ်းၸမ်ၵၼ်မႃးလႆႈၼၼ်ႉ ႁဝ်းၸႂ်ႉၶၢဝ်းတၢင်းလၢႆသိပ်းပီမိူင်းလႃႈ။ ၵမ်းၼႆႉ ဢၼ်ပိူၼ်ႈတေမႃးယူႇၼႂ်းၵႄႈၵၢင်သေ တိုၵ်းလႄႈ ႁဵတ်းႁႂ်ႈႁဝ်းၽိတ်းမေႃးၵၼ်ၼၼ်ႉ မၼ်း 3 ၸူဝ်ႈမူင်း ႁိုဝ် ဢမ်ႇၼမ် 3 ၼၢႆႇၼၼ်ႉၵူၺ်းၵေႃႈ ပဵၼ်ၵႂႃႇလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈႁၼ်ထိုင်ဝႃႈ ၼႂ်းမုၵ်ႉၸုမ်း RCSS လႄႈ SA၊ RCSS SA လႄႈ SSPP SA ႁဝ်းၶႃႈ လႆႈမႃးပိုတ်ႇတူဝ်ၼႄ ၽူႈဢွၼ်ႁူဝ်ႁဝ်းၶႃႈ လႆႈၵႂႃႇၵိၼ်ၶဝ်ႈ ၼင်ႈၵုမ်းမူႇၵၼ်ၼၼ်ႉ ပဵၼ်ဢၼ်လီတႄႉတႄႉၶႃႈ၊ ပဵၼ်ဢၼ်လီတႄႉတႄႉ။ လွင်ႈၼႆႉမၼ်းပွင်ႇဝႃႈ ၸုမ်းသိုၵ်းၸၢဝ်းၶိူဝ်းၼႂ်းမိူင်းတႆးၼၼ်ႉ ၸုမ်းလႂ်ဢမ်ႇႁၼ်လီႁဝ်း ဢမ်ႇႁၵ်ႉႁဝ်း ဢမ်ႇၶႂ်ႈယူႇၸွမ်းႁဝ်း လႄႈ ၶႂ်ႈယႃႉၵဝ်းၼႂ်းၵႄႈၵၢင်ႁဝ်းၼႆ ဢၼ်ၼႆႉတေလႆႈႁၼ်ဝႃႈ ၸုမ်းလႂ်ပဵၼ်ၽူႈၶဵၼ်တႆးလွၼ်ႉလွၼ်ႉၼႆ ဢၼ်ၼႆႉတိုၼ်းတေလႆႈႁူႉၶႃႈၼႃႇ၊ တိုၼ်းတေလႆႈႁူႉ။ ၵူၺ်းၵႃႈ ဢၼ်တီႈဝႃႈ ပၢင်တိုၵ်းၼႂ်းၵႄႈ ၼႂ်းမိုဝ်းထီႉသၢမ် ဢၼ်တႆးႁဝ်းၶႃႈ တေပေႃႇပွၵ်ႈပဵၼ်မႃးၼၼ်ႉ ဢမ်ႇပဵၼ်လႆႈၼႆ ယႃႇပေဝူၼ်ႉၶႃႈ လွင်ႈၼႆႉ တိုၼ်းပဵၼ်မႃးလႆႈၵူႈၶိင်ႇ။ ၵွပ်ႈပိူဝ်ႈသင်လႄႈ ပဵၼ်မႃးလႆႈၵူႈၶိင်ႇၼႃႇ၊ ပိူၼ်ႈၽူႈႁဝ်းၽွမ်ႉၵၼ် ပေႃးႁဝ်းၽွမ်ႉၵၼ် ပေႃးၼႆၸိုင် ႁွင်ႇထိုင်ၸၢၼ်း ၸၢၼ်းထိုင်ႁွင်ႇၼႆ ႁဝ်းၵႂႃႇပွင်လႆႈၵူႈတီႈ။ ၵူၺ်းၵႃႈ ၸုမ်းသိုၵ်းၸၢဝ်းၶိူဝ်း ဢၼ်ဝူၼ်ႉဝႃႈ ႁဝ်းပဵၼ်ၵူၼ်းၸၢဝ်းၶိူဝ်းဢွၼ်ႇၼႆ တေလႆႈယူႇပႃႈတႂ်ႈၶဝ်ၼၼ်ႉၼႆ ဢၼ်ၼၼ်ႉ ၶဝ်တိုၼ်းတေဢမ်ႇၶႂ်ႈႁႂ်ႈႁဝ်းၶႃႈၽွမ်ႉၵၼ်ၼေႃႈ။ ၵူၺ်းၵႃႈ ဢၼ်ႁဝ်းၶႃႈတေဢမ်ႇၽွမ်ႉၵၼ်လႆႈၼႆႉ ယွၼ်ႉသင်လႃႇ၊ ယွၼ်ႉငိုၼ်း ယွၼ်ႉငိုၼ်းၶႃႈ။ ၵွပ်ႈပိူဝ်ႈသင်လႄႈ ယွၼ်ႉငိုၼ်းလႃႇ ပေႃးဝႃႈၼႆၸိုင် ၼိုင်ႈ ၽၢႆႇ RCSS ပဵၼ်ၸိူင်ႉႁိုဝ် ႁဵတ်းၵၢၼ်သင် ပၢႆးမၢၵ်ႈမီး၊ သွင် SSPP ယူႇပွတ်းႁွင်ႇ ၼႃႈတီႈၵၢၼ်ပၢႆးမၢၵ်ႈမီး ႁဵတ်းသင် ဢၼ်ၼႆႉၵေႃႈ ႁူႉႁူႉၵၼ်ယူႇၶႃႈ။ ၵူၺ်းၵႃႈ တႃႇဝႃႈ လွင်ႈလၢႆးပၢႆးမၢၵ်ႈမီးဢၼ်ၼႆႉ တေႁဵတ်းၸိူင်ႉႁိုဝ် တေဢဝ်ၶၢဝ်းယၢမ်းဢၼ်လႂ် ၵႄႈလိတ်ႈမူၼ်ႉမႄးၵၼ်ၵႂႃႇ၊ လွၵ်းလၢႆးပၢႆးမၢၵ်ႈမီး ဢၼ်ႁဝ်းတေလႆႈဢုပ်ႉပိူင်ႇသေ တေလႆႈမႅင်ႇၵၼ်၊ ဢမ်ႇၼၼ် ႁဝ်းၸုမ်းလဵဝ်သေ ဢဝ်ႁဵတ်းထူင်ငိုၼ်းဢၼ်လဵဝ်ၵၼ်ႁေ လွင်ႈၵႃႈၸႂ်ႉၸၢႆႇၼၼ်ႉ ႁဝ်းတေဢဝ်ပဵၼ်မုၵ်ႉၸုမ်းၼႆႉ ဝိူၵ်ႇၵႃႈၼႆႉ ဢဝ်ၵႂႃႇၸႂ်ႉၸၢႆႇဢၼ်ၼႆႉ တေလႆႈၸႂ်ႉဢၼ်ၼႆႉၼႆ။ ဢၼ်ၼႆႉၶႃႈ မၼ်းတေႁဵတ်းႁႂ်ႈတႆးႁဝ်းၶႃႈ မႃးၵၢင်တၢင်းထႅင်ႈၵမ်းၶဝ်ၼႆႉ။ ၽၢႆႇပုၼ်ႉၵေႃႈ ၶႂ်ႈဢုပ်ႉပိူင်ႇ၊ ဢၼ်လႆႈယၢမ်ႈလႆႈဢုပ်ႉပိူင်ႇမႃးၼၼ်ႉ သမ်ႉလႆႈဢဝ်ငိုၼ်းၶဝ်ႈထူင်ၶဝ်ႈတွင်းသူၸဝ်ႈၵဝ်ႇ။ လွင်ႈဢၼ်ၽၢႆႇၽူႈမၢႆၸရၢင်းသင်သိင်ၸိူဝ်းၼႆႉ ၵမ်ႈၽွင်ႈ တမ်းဢမ်ႇႁူႉတီႈပွင်ႇမၼ်းၶႃႈ ၽၢႆႇပုၼ်ႉ။ ၵမ်းၼႆႉ ၽၢႆႇၼႆႉသမ်ႉ လွၵ်းလၢႆးပၢႆးမၢၵ်ႈမီးၼၼ်ႉ တိုၼ်းတေလႆႈမီးၽူႈထတ်းသၢင်ဝႃႈ ဢၼ်ၼၼ်ႉဢၼ်ၼႆႉဢႃႈ ၵႃႈၸႂ်ႉၸၢႆႇဢၼ်ၼၼ်ႉဢၼ်ၼႆႉၼႆႉ မၼ်းၼႂ်းမုၵ်ႉၸုမ်းၼႆႉ ၵႃႈၼႆႉၵႃႈၼႆႉၼႆႉ ဢၼ်ၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းၶႃႈ ဢမ်ႇၽွမ်ႉၵၼ်လႆႈ။ ဢၼ်ၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းၶႃႈ ဢမ်ႇၶဝ်ႈႁူမ်ႈၵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းၵူဝ်ယူႇမဵဝ်းလဵဝ်ဝႆႉ၊ ၵူဝ်ယူႇမဵဝ်းလဵဝ်ဝႆႉၶႃႈ။ ၵူဝ်ပဵၼ်ၽႅၼ်ၵၢၼ်ပိူၼ်ႈမႃးလွၵ်ႇ RCSS ၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၵဝ်ၶႃႈၵူဝ်ဢၼ်လဵဝ်ၼႆႉ။ ၶႃႈႁဝ်းၵူဝ်ဢၼ်လဵဝ်ၼႆႉ မိူၼ်ၸိူင်ႉႁိုဝ်လႄႈ ၵဝ်ၶႃႈၵူဝ် မိူၼ်ၸိူင်ႉၼင်ႇဝႃႈ မိူၼ်ၸိူင်ႉၼင်ႇ ၼႂ်းၽၢႆႇတၢင်းႁွင်ႇၼႆႉ မၼ်းမီးလၢႆမူႇလၢႆၸုမ်း၊ မၼ်းမီးလၢႆမူႇလၢႆၸုမ်းလႄႈ ၶဝ်ၵိၼ်ၶဝ်ႈႁူမ်ႈမူႇၵၼ်မႃးၵေႃႈ လၢႆပွၵ်ႈလၢႆၵမ်းယဝ်ႉ။ ၵူၺ်းၵႃႈ ၶဝ်တေဝၢင်းပႅတ်ႈဝၢၼ်ႇၶဝ်ႈၶဝ် ဢၼ်ယၢမ်ႈၵိၼ်မႃးၸွမ်းၵၼ်ၼၼ်ႉ ႁႂ်ႈတေမႃးဢဝ်ၽွၼ်းလီၽၢႆႇတၢင်းၸၢၼ်းၼႆႉ ႁႂ်ႈမၼ်းလႆႈတဵမ်ႁူဝ်ပၢၵ်ႇၼၼ်ႉ ဢၼ်ၼႆႉ ၵဝ်ၶႃႈၵေႃႈ ၼွင်ႇတႃႉထႅင်ႈ။ ၵွပ်ႈပိူဝ်ႈသင်လႄႈ ဢၼ်ၵဝ်ၶႃႈၼွင်ႇတႃႉၼႆႉၼႆ ၵူဝ်မၼ်းလႆႈဢဝ်ၸိုဝ်ႈသဵင် ၼႂ်းမုၵ်ႉၸုမ်း RCSS လူႉၸွမ်း။ သင်ဝႃႈမႃးယဝ်ႉ ဢမ်ႇပဵၼ်ၼႆ ၶႅၼ်းလီၶႃႈ။ သင်ဝႃႈမႃးယဝ်ႉ ဢမ်ႇပဵၼ်ၼင်ႇ ၸိူင်ႉၼင်ႇၶႃႈႁဝ်းၸၢႆးဝၼ်းလၢတ်ႈမႃးၼႆႉ ယွၼ်းၵၼ်ႇတေႃး ယွၼ်းၼွမ်းယႂ်ႇယႂ်ႇၼမ်ၼမ်။ သင်ဝႃႈပဵၼ်မႃးယဝ်ႉၼႆ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈလႆႈႁူႉလႆႈႁၼ်ယူႇ ၼႂ်းဝၼ်းမိူဝ်ႈၼႆႉ ၸုမ်းပျီႇသူႉၸိတ်ႉ ႁိုဝ် ဢမ်ႇၼၼ် ၸုမ်း SSPP ၸုမ်းယူႇ ဝႃႉ UWSA ၸုမ်းမၢၼ်ႈၼႃႈၵမ်ႇပွတ်းတၢင်းတူၵ်းၶူင်း မိူဝ်ႈလဵဝ်ၼႆႉ ႁဵတ်းၵႅင်ႈလွၵ်ႇတႃႈၶႄႇဝႃႈ ၵႂႃႇၺွပ်းၵႃႈၼၼ်ႉၵႃႈၼႆႉ ၵႂႃႇၽဵဝ်ႈၸုမ်းၵျႃးၽႅၼ်ႉ တီႈၼၼ်ႈတီႈၼႆႈ။ တီႈတႄႉၼႆႉ ၶဝ်တေဢဝ်ၸုမ်းၵျႃးၽႅၼ်ႉၼၼ်ႉ ၶၢမ်ႈၶူင်းမႃးဝႆႉၽၢႆႇဢွၵ်ႇၶူင်း။ ၵမ်းၼႆႉ ဢဝ်ၶၢမ်ႈမႃးဝႆႉၽၢႆႇဢွၵ်ႇၶူင်းယဝ်ႉ ၵမ်းၼႆႉ ပေႃးဝႃႈမႃးထိုင်ၽၢႆႇဢွၵ်ႇၶူင်းယဝ်ႉၼႆ ၵမ်းၼႆႉ ႁဵတ်းႁိုဝ်လႃႇ ဢၼ်တေၶဝ်ႈၵႂႃႇတၢင်းမိူင်းလၢဝ်း ၵႂႃႇပွင်ႇမိူင်းၶမဵၼ်ၼၼ်ႉၵေႃႈ ငၢႆႈ။ ဢၼ်တေၶဝ်ႈမႃးတၢင်းမိူင်းထႆး ၵႂႃႇပွင်ႇမိူင်းၶမဵၼ်ၼၼ်ႉၵေႃႈ ငၢႆႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၸုမ်းၵျႃးၽႅၼ်ႉ လႄႈ ၸုမ်းၵႃႉၶၢႆၵူၼ်း ၸုမ်းတေႃႇလွင်း ဢၼ်ယႂ်ႇသေပိူၼ်ႈၼႆႉ တေမီးယူႇတီႈၶိင်းရူဝ်းမၼ်း။ ၶိင်းရူဝ်းမၼ်းၼႆႉ မၼ်းတေယူႇၸပ်းမိူင်းမၢၼ်ႈ မိူင်းႁူမ်ႈတုမ်မၢၼ်ႈ လႄႈ မိူင်းလၢဝ်း မိူင်းထႆး ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ သုၼ်လူမ်း သုၼ်ၵၢင်ၶွင်ဢၼ်တီႈႁဵတ်းလွင်ႈၵႃႉၶၢႆၵူၼ်း ၵူႈလၢႆးမိူၵ်ႈ ၵူႈၸိူဝ်ႉၸိူဝ်ႉၼႆႉ မၼ်းတေယူႇဝႆႉတီႈၼၼ်ႈ။ ၵမ်းၼႆႉ ဢၼ်ၶဝ်ယၢႆႉဢဝ်ၽၢႆႇတူၵ်းၶူင်းမႃး တေမႃးပွႆႇတၢင်းဢွၵ်ႇၶူင်းၼႆႉၼႆႉ မိူၼ်ၸိူင်ႉၼင်ႇ ၼႂ်းၼႃႈတီႈၵဵင်းတုင် ၼႂ်းၼႃႈတီႈၵဵင်းတုင်ၼႆႉ လီလႆႈသတိ ၽၢင်ႉသတိယႂ်ႇၼမ်ၼမ်ၶႃႈၼႆႉ RCSS ႁဝ်းၶႃႈ။ ဢၼ်တီႈမၢၼ်ႈၵႂႃႇၺွပ်းလႆႈ မၢၼ်ႈတႃႈၶီႈလဵၵ်းလႄႈ ၸုမ်းပျီႇတူႉၸိတ်ႉ လႃးႁူႇၶဝ် ႁူမ်ႈၵူၼ်း 100 ပၢႆၼၼ်ႉၼႃႇ ႁႅင်းမၢၼ်ႈ 30 ၵေႃႉ ႁႅင်းပျီႇတူႉၸိတ်ႉ 70 ၵေႃႉ ၵႂႃႇၺွပ်းၸုမ်းၵျႃးၽႅၼ်ႉ ၼႂ်းၵႄႈၵၢင် တႃႈၶီႈလဵၵ်းလႄႈ ၵဵင်းတုင်ၼၼ်ႉ တႃႇ 200 ၵေႃႉ။ ၵူၺ်းၵႃႈ ၼႂ်း 200 ၵေႃႉၼႆႉ ဢမ်ႇလႆႈဢဝ်သူင်ႇၵႂႃႇတၢင်းလႂ် လႄႈ ဢမ်ႇလႆႈတီႉၺွပ်း ၶင်တူဝ်ဝႆႉ ဝၼ်းၼိုင်ႈၵူၺ်း၊ ၶင်တူဝ်ဝႆႉဝၼ်းၼိုင်ႈ ယဝ်ႉၵေႃႈ ထႅင်ႈၶိုၼ်းၼိုင်ႈ ၵၢင်ၼႂ်မိူင်းလႅင်းမႃး ဢၼ်တီႈပဵၼ် သြႃႇလူင်ၶဝ် ဢၼ်ပဵၼ်ႁူဝ်ၼႃႈၸုမ်းၵျႃးၽႅၼ်ႉၼၼ်ႉ ဢဝ်ငိုၼ်းမႃးပၼ်ၸုမ်းသိုၵ်းပျီႇတူႉၸိတ်ႉ လႄႈ ၸုမ်းသိုၵ်းမၢၼ်ႈ ဢၼ်ၵႂႃႇၶင်ၶဝ်ဝႆႉၼၼ်ႉ တႃႇ 20 လၢၼ်ႉငိုၼ်းထႆး၊ တႃႇ 20 လၢၼ်ႉငိုၼ်းထႆးၼႆႉ မိူၼ်ၸိူင်ႉၼင်ႇၸိူဝ်းၼၼ်ႉၼၼ်ႉ ပွႆႇၵႂႃႇမူတ်းၶႃႈ။ ၵူၺ်းၵႃႈ ၵႂႃႇတူၵ်းတီႈလႂ် ယဝ်ႉၶဝ်ယၢႆႉၵႂႃႇယူႇတီႈလႂ်ၼႆ ဢမ်ႇႁူႉ။ ၵူၺ်းၵႃႈ ဢၼ်ၼႆႉ ၵဝ်ၶႃႈၼွင်ႇတႃႉဝႃႈ ၼႂ်းၼႃႈတီႈ RCSS ၼႂ်းၸႄႈဝဵင်းၵဵင်းတုင်ၼၼ်ႉ လီလႆႈသတိတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ တေလႆႈပဵၼ်သတိၸိူင်ႉႁိုဝ်လႃႇၼႆ ဢၼ်တီႈၶဝ်ၺွပ်းယူႇတႃႈၶီႈလဵၵ်းၼႆႉ သမ်ႉပဵၼ်ဝႃႉဢဝ်ႁူမ်ႇလူမ်ႈ။ ၵမ်းၼႆႉ ၵူဝ်ဝႃႉ UWSA ၼႆႉ ဢမ်ႇပေႃးၸႂ်ဝႃႈ ၼႆႉၼႃႇ RCSS ဢမ်ႇဢဝ်ၸုမ်းၵျႃးၽႅၼ်ႉမႃးဝႆႉၼႂ်းၼႃႈတီႈၵုမ်းၵမ်ၼႆ ဢၼ်ၼႆႉ မၼ်းတေပဵၼ်လွင်ႈတုမ်ႉတိူဝ်ႉ ပဵၼ်ဢၼ်ၸိုဝ်ႈသဵင် RCSS တေလူႉၵႂႃႇၸွမ်းၶဝ်ၼႆႉ မၼ်းပဵၼ်ၸိူင်ႉၼႆၶႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ မၼ်းၸႂ်ႈဝႃႈ ဢၢႆႈၼႆႉ ပေႃးမႃးႁူႉလႃႇဢေႈ၊ ဢၢႆႈၼႆႉ ပေႃးမႃးၵျၢင်ႉတႃမိူဝ်းႁၼ်ဝႃႈၼႆ ၵဝ်ၶႃႈဢမ်ႇႁၼ်လူး။ ၵူၺ်းၵႃႈ သၢႆၶၢဝ်ႇ ၵူၼ်းသူင်ႇၶၢဝ်ႇၼၼ်ႉ တႃၶဝ်တိုၼ်းလႅတ်း၊ ၵူၼ်းမီးပၢႆးပိၺ်ႇၺႃႇၼၼ်ႉ တမ်ႈပႆႇပဵင်းၵူၼ်းသၢႆၶၢဝ်ႇၼၼ်ႉၵွၼ်ႇၶၢဝ်ႇၼႃႇ။ ၶႃႈႁဝ်းတေလၢတ်ႈၼႄၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁူႉမႃးၸိူင်ႉၼႆၼႆႉ ၸုမ်းၵျႃးၽႅၼ်ႉ ဢၼ်ယူႇၽၢႆႇတူၵ်းၶူင်းၼၼ်ႉ ယၢႆႉတီႈၼႆႈ ၵႂႃႇထႅင်ႈတီႈၼၼ်ႈၵူၺ်း။ ၼိူဝ်တီႈၶဝ်ယၢႆႉၼၼ်ႉ မၼ်းၵႆၵၼ်ၶႃႈ၊ မၼ်းၵႆၵၼ်။ မိူၼ်ၸိူင်ႉၼင်ႇတီႈဝၢၼ်ႈၸၢမ်ၽၵ်းၽဵတ်း၊ မိူၼ်ၸိူင်ႉၼင်ႇတီႈဝၢၼ်ႈၸၢမ်ၽၵ်းၽဵတ်း ဢၼ်ဝႃႈၼႆႉ ပဵၼ်ၼႂ်းၸႄႈဝဵင်းၵေးသီး ၼႆႉပဵၼ်ၸႄႈဝဵင်းၵေးသီးၵၼ်ၼႃႇ။ တီႈၼႆႈၼႆႉ ၶဝ်ယၢႆႉၶႃႈ၊ ယၢႆႉတီႈၼႆႈဝႃႈ မၢၼ်ႈႁူႉယဝ်ႉၼႆဝႃႇ။ ၵမ်းၼႆႉ တီႈတႄႉၼႆႉ ၶဝ်ဢမ်ႇသႂ်ႇသၢင်ႈၶွၼ်ႇပၼ်မၢၼ်ႈ။ ယဝ်ႉၵေႃႈ ဢၼ်ဢဝ်ၶၢႆႉပၢႆႈၼၼ်ႉ သမ်ႉပဵၼ်ဝႃႉ UWSA လႄႈ SSPP။ ယၢႆႉတီႈဝၢၼ်ႈၸၢမ်ၽၵ်းၽဵတ်းၼၼ်ႉ ၶိုၼ်ႈမႃးၸွမ်းတိၼ်လွႆႁူဝ်ၼၼ်ႉႁေ ဢၼ်တီႈတပ်ႉ RCSS ၵဝ်ႇၼၼ်ႉ ပဵၼ်တီႈယူႇၸုမ်းၵျႃးၽႅၼ်ႉ မီးႁႅင်းၵူၼ်း 400 ပၢႆၶႃႈၼႃႇ။ ပေႃးသူၸဝ်ႈၶႂ်ႈႁူႉ ၶဝ်ၵေႃႈပၼ်ႇလဵပ်ႈယူႇၸိူင်ႉၼၼ်ၶႃႈၼႆႉ၊ ၶဝ်ၵေႃႈပၼ်ႇလဵပ်ႈယူႇၸိူင်ႉၼၼ်ၶႃႈ။ ဢမ်ႇၸႂ်ႈဝႃႈၵႃႈၵႆ။ ပွတ်းၼၼ်ႉၵေႃႈ ပိူၼ်ႈဢဝ်မၢၼ်ႈၼႆႉ ပေႃးဝႃႈၶဝ်ဢမ်ႇမီးငိုၼ်းၸႂ်ႉၼႆ ၶဝ်တေဢဝ်ႁႅင်းသိုၵ်းၼႆႉ ၵႂႃႇပၼ်ႇဝိုဝ်ႈပၼ်ႇဝိုဝ်ႈႁေ တႃႇတေယိုဝ်းၵၼ်တင်းၸုမ်းသိုၵ်းဝႃႉ UWSA လႄႈ SSPP ၼၼ်ႉ ဢမ်ႇမီးလူး။ ပေႃးဝႃႈယိုဝ်းၵေႃႈ ယိုဝ်းၵွင်ႈၶိုၼ်ႈၽႃႉဝႆႉ၊ တႃႇတေယိုဝ်းႁႂ်ႈတူဝ်ၵူၼ်းၼၼ်ႉ မၼ်းမီး။ မိူၼ်ၸိူင်ႉႁိုဝ်လႄႈ ယိုဝ်းသႂ်ႇတူဝ်ၵူၼ်းမီးၼႆ ၽၢႆႇ SSPP ၶဝ် ဢၼ်တေဢမ်ႇယိုဝ်းသႂ်ႇသိုၵ်းမၢၼ်ႈ၊ သိုၵ်းမၢၼ်ႈၼႆႉ ၶႂ်ႈဝွတ်ႇပႅတ်ႈႁွႆးတိၼ် SSPP ယူႇၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ႁဝ်းတေႁဵတ်းၶိုၼ်းၸိူင်ႉႁိုဝ်လႃႇ၊ ႁဝ်းတေမူၼ်ႉမႄးၶိုၼ်းၼႂ်းတပ်ႉသိုၵ်းႁဝ်းၸိူင်ႉႁိုဝ်လႃႇၼႆ ဢၼ်ၼႆႉ SSPP ၵေႃႈ ပဵၼ်ၵၢၼ်လူင် ၵၢၼ်ဝၢၼ်ႈဢၼ်ၼၵ်း ဢၼ်ယႂ်ႇလူင်တႄႉတႄႉၶႃႈၼႆႉ။ ၵွပ်ႈပိူဝ်ႈဝႃႈ သင်ပဵၼ်ႁိူၼ်းၵေႃႈ လင်ၶႃးမၼ်းၼၼ်ႉ မၼ်းၽုၽင်းမႃးႁိုင်ယဝ်ႉလႄႈ တႃႇတေၶိုၼ်းမႄး ၵုမ်းလုမ်းလႃး မုင်းလင်ၶႃးမၼ်း ႁႂ်ႈပဵၼ်ဢၼ်ၶိုင်ၶမ်ႉၼႅၼ်ႈၼႃၼၼ်ႉ ယၢပ်ႇဝႆႉတႄႉတႄႉၶႃႈၼႃႇ၊ ယၢပ်ႇဝႆႉတႄႉတႄႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ယၢပ်ႇၼႆႉ မၼ်းၸႂ်ႈဝႃႈ တေမႄးဢမ်ႇလႆႈႁႃႉၼႆ၊ ဢၼ်ၼႆႉမႄးလႆႈၶႃႈ။ ပေႃးပဵၼ်ၵူၼ်းမေႃထတ်းသၢင် ဢမ်ႇၸႂ်ႈဝႃႈ ဢမ်ႇႁဵတ်းလႆႈႁႃႉၼႆ ႁဵတ်းလႆႈဢေႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတေႁဵတ်းလႆႈၼၼ်ႉ ၸွင်ႇသူၸဝ်ႈတေၶတ်းၸႂ် ႁႂ်ႈမၼ်းထိုင်ယိူင်းမၢႆၵၼ်ၼၼ်ႉၵူၺ်း။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းႁၼ် SSPP ၶႃႈမႃးႁူမ်ႈ ဢုပ်ႇဢူဝ်းၸွမ်းမိူင်းၵွင်းၶူဝ်းလၢႆး ၽိတ်းၸႂ်ၼႆ ဢမ်ႇၸႂ်ႈ၊ ပဵၼ်ဢၼ်လီၸႂ်ပုၼ်ႈတႃႇၵူၼ်းတင်းၼမ်ၶဝ်။ ၵူၺ်းၵႃႈ ၸွင်ႇ SSPP ၶႃႈသမ်ႉတေ ၽေႃႇၼမ်ႉၼႄတူဝ်လႆႈ ၶၢဝ်းႁိုင်ၶၢဝ်းယၢဝ်း လႄႈ ၸွင်ႇတေမႄးၵုမ်းလုမ်းလႃး လွင်ႈဢၼ်မၼ်း လင်ၶႃးမၼ်းႁူဝ်ႈ ၸွမ်ႁိူၼ်းႁဝ်း တီႈမၼ်းပွင်ႇၼၼ်ႉ ၸွင်ႇႁဝ်းတေမႄး မုင်း လႄႈ ပိၼ်ႇလႅၵ်ႈလၢႆႈပႅတ်ႈ လဵၵ်းႁိုဝ် ဢမ်ႇၼၼ် ယႃႈၵွၼ်ႇႁႅင်ႈၼၼ်ႉလႆႈၼႆ ဢၼ်ၼႆႉၵူၺ်းၶႃႈ လွင်ႈၵၢၼ်သိုၵ်းၵၢၼ်မိူင်း။ ပေႃးဝႃႈႁဝ်းပိၼ်ႇလႅၵ်ႈလၢႆႈဢၼ်ၼၼ်ႉလႆႈၼႆ ၵူၼ်းမိူင်းၼၼ်ႉ တႃႇတေဝႃႈပၢႆႈဢၼ်ဝႃႈဢမ်ႇမီး၊ ၵူၼ်းမိူင်းတႃႇတေမႃးသႄႉမႃးလႃႇၵေႃႈ တိုၼ်းတေဢမ်ႇမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ပိူၼ်ႈသႄႉပိူၼ်ႈလႃႇပိူၼ်ႈဝႃႈယူႇၸိူဝ်းၼႆႉ လီလႆႈၵဵပ်းဢဝ်ၶဝ်ႈၵႂႃႇမူၼ်ႉမႄးသေ ၶိုၼ်းထတ်းတူၺ်းဝႃႈ လွင်ႈၼႆႉပဵၼ်ႁိုဝ် လွင်ႈၼႆႉပဵၼ်ႁိုဝ်။ ဢမ်ႇၸႂ်ႈဝႃႈ ၵူၼ်းမိူင်းၸင်းႁဝ်းလူး၊ ၵူၼ်းမိူင်းၶႂ်ႈလႆႈလွင်ႈၽွမ်ႉႁူမ်ႈၸိူင်ႉၼႆလႄႈ ၶဝ်ၸင်ႇဝႃႈမႃးၵူၺ်းလူးၼႆ။ ဢၼ်ၼႆႉမၼ်းတေမီးၽွၼ်းလီၶႃႈ။ ဢၼ်ၼႆႉမၼ်းတေမီးၽွၼ်းလီၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၸႂ်ႈဝႃႈ ဢၼ်ၼႆႉ ပိူၼ်ႈႁူမ်ႈၵၼ်ယဝ်ႉၵေႃႈ တိုၵ်ႉမႃးလႃႇ တိုၵ်ႉၼႆႉ ဢမ်ႇၸႂ်ႈလႃႇၶႃႈ။ ဢၼ်ၼႆႉပဵၼ်လွင်ႈထတ်းသၢင်လႄႈ ၵၢၼ်မူၼ်ႉမႄး။ ပေႃးမၼ်းပဵၼ်မႃးလႆႈၼႆ ၵူၼ်းမိူင်းတႆးႁဝ်း ဢမ်ႇႁွင်ႉဢမ်ႇႁႆႈ၊ ၵူၼ်းမိူင်းတႆးႁဝ်းၶႃႈ ဢမ်ႇပဵၼ်လိူတ်ႇပဵၼ်မႆႈၼႆ ၵူၼ်းဢွၵ်ႇၶၢဝ်ႇၸိူဝ်းၼႆႉၵေႃႈ တေၵိုတ်းၸုမ်းၶၢဝ်ႇၽၢႆႇ SSPP လႄႈ ၸုမ်းၶၢဝ်ႇၽၢႆႇ RCSS ၵူၺ်း။ ၵူၼ်းဢွၵ်ႇၶၢဝ်ႇလၢႆႉသူတ်းၼႆႉ တိုၼ်းတေယဵၼ်ၵႂႃႇႁင်းၽႂ်မၼ်း၊ ဢမ်ႇမီးဝၼ်းတႃႇတေဢွၵ်ႇမႃးလၢတ်ႈၸိူင်ႉၼႆၶႃႈလူး။ ယုမ်ႇယမ်လႆႈ ႁူဝ်ပၢၵ်ႇတဵမ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ထႅင်ႈပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 8 3 လိူၼ် ပီ 2026 ၼၼ်ႉၶႃႈၼေႃႈ။ ပၼ်ႁႃၼႂ်းၵႄႈ TNLA လႄႈ MNDAA သိုၵ်းၵူဝ်းၵၢင်ႉ သိုၵ်းလွႆလႄႈ သိုၵ်းၵူဝ်းၵၢင်ႉ ဢမ်ႇပႆႇၵႄႈလိတ်ႈၵၼ်လႆႈသေ MNDAA သိုၵ်းၵူဝ်းၵၢင်ႉ ၸတ်းသိုၵ်းမုတ်ႉ ၶဝ်ႈပိုတ်းယိုဝ်း တပ်ႉသိုၵ်း တပ်ႉပၢင်သဝ်း သိုၵ်းလွႆ TNLA ႁိမ်းဝဵင်းၵူတ်ႉၶၢႆ ဝၼ်းထီႉ 8 3 လိူၼ် ပီ 2026 ၼေႃႇႁၢၼ်။ လွင်ႈပၼ်ႁႃၼႃႈတီႈ ၼႂ်းၵႄႈၵၢင် တပ်ႉသိုၵ်းဢူၺ်းလီ ၵၼ်သွင်ၸုမ်း ဢၼ်ပဵၼ်တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းပလွင် TNLA ဢၼ်ပဵၼ်ဢူၺ်းလီၵၼ် ယင်းဢမ်ႇပႆႇၸၢင်ႈၵႄႈလိတ်ႈလႆႈသေ သိုၵ်းၵူဝ်းၵၢင်ႉသမ်ႉ ၸတ်းသိုၵ်းမုတ်ႉ ၶဝ်ႈၵႂႃႇပိုတ်းယိုဝ်း တပ်ႉသိုၵ်း တပ်ႉပၢင်သဝ်း သိုၵ်းပလွင် TNLA ထႅင်ႈၼႆ လႅင်ႈၶၢဝ်ႇၼႂ်းပိုၼ်ႉတီႈ ၵေႃႉၼိုင်ႈလၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 4 လိူၼ်မၢတ်ႉၶျ် ပီ 2026 3 လိူၼ် ပီ 2026 ၶၢဝ်းယၢမ်းဝၢႆးဝၼ်း 1 မူင်းၼၼ်ႉ သိုၵ်းၵူဝ်းၵၢင်ႉ MNDAA ၸတ်းသိုၵ်းၶဝ်ႈပိုတ်းယိုဝ်းသႂ်ႇ တပ်ႉပၢင်သဝ်း သိုၵ်းပလွင် TNLA တီႈဝၢၼ်ႈမေႃႇႁၢၼ် ဢၼ်မီးႁိမ်းဝဵင်းၵူတ်ႉၶၢႆ ဢၼ်မီးၼိူဝ်သဵၼ်ႈတၢင်း ၵူတ်ႉၶၢႆ တႃႈမိူင်းယႄးၼၼ်ႉ ဝႃႈၼႆ။ တႃႈမိူင်း ယႃႇၼွမ်းၶႃႈၼေႃႈ ၼၼ်ႉဝႃႈၼႆ။ ၽူႈႁူႉၸၵ်းငဝ်းလၢႆးၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ သိုၵ်းၵူဝ်းၵၢင်ႉၶဝ် ၶဝ်ႈယိုဝ်းဢွၼ်တၢင်း မွၵ်ႈ 6 ၵမ်းၼႆႉသေ ပေႃးယဝ်ႉၵေႃႈ ထွႆၵႂႃႇၶိုၼ်း ပဵၼ်ၼင်ႇငဝ်းလၢႆးသိုၵ်းမုတ်ႉ ဢၼ်ဝႃႈၼၼ်ႉၼႄ။ ၽၢႆႇၵူၼ်းသိုၵ်းလွႆ TNLA ၶဝ်တႄႉ ဢမ်ႇၶိုၼ်းယိုဝ်း တုမ်ႉတွပ်ႇသင် လွင်ႈတုမ်ႉတိူဝ်ႉတႄႉ ဢမ်ႇမီးသင် ဝႃႈၼႆ။ မိူဝ်ႈဢွၼ်တၢင်း တပ်ႉသိုၵ်းၵူဝ်းၵၢင်ႉ ပၼ်ၶႂၢင်ႉ တေႃႉသူင်ႇၵုၼ်ႇၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇ လုၵ်ႉတီႈသဵၼ်ႈဝီၵႂႃႇတၢင်းၵူတ်ႉၶၢႆ ဢၼ်တပ်ႉသိုၵ်းတဢၢင်း TNLA ပၵ်းသဝ်းဝႆႉၼၼ်ႉ ၵမ်ႈၽွင်ႈၵူၺ်းသေတႃႉ ယၢမ်းလဵဝ်သမ်ႉပိၵ်ႉႁၢမ်ႈ ၵၢၼ်တေႃႉသူင်ႇၶူဝ်းၶွင် တၢင်ႇပိူင် တင်းၼမ် တေႃႇထိုင် 8 လိူၼ် 8 3 လိူၼ်ၼႆႉ ၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈဝႃႈ ငဝ်းလၢႆးမၼ်း မိူၼ်မိူဝ်ႈဢွၼ်တၢင်းၼၼ်ႉၵူၺ်းဢေႃႈ။ ၶူဝ်းၵုၼ်ႇၵႃႉ ၽၵ်းယိူဝ်ႈၼၢင်းၶဵဝ် ဢၼ်ယၢမ်ႈတေႃႉသူင်ႇ မိူၼ်မိူဝ်ႈဢွၼ်တၢင်းၼၼ်ႉ မိူဝ်ႈလဵဝ်တႄႉ ၽၢႆႇသိုၵ်းၵူဝ်းၵၢင်ႉၶဝ် ဢမ်ႇပၼ်တေႃႉသူင်ႇသေဢိတ်းယဝ်ႉၶႃႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉၵေႃႈ တပ်ႉသိုၵ်းၵူဝ်းၵၢင်ႉၶဝ် သိုပ်ႇပိၵ်ႉႁၢမ်ႈ ၵၢၼ်တေႃႉသူင်ႇ ၼမ်ႉမၼ်းၸၢၵ်ႈ လႄႈ ၶဝ်ႈသၢၼ် ဢၼ်တေလုၵ်ႉတၢင်းလႃႈသဵဝ်ႈ ၵႂႃႇတၢင်းၼမ်ႉတူႈၼၼ်ႉထႅင်ႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 13 လိူၼ်ၾႅပ်ႇဝႃႇရီႇ ဝၼ်းထီႉ 13 လိူၼ်ၾႅပ်ႇဝႃႇရီႇ ယၢမ်းၵၢင်ၶမ်ႈ ယၢမ်းၵၢင်ၶမ်ႈၼၼ်ႉ တပ်ႉသိုၵ်းၵူဝ်းၵၢင်ႉ တွႆႇယႃႉၵွႆပႅတ်ႈ ၵွင်ႈထႆႇ CCTV ဢၼ်တင်ႈဝႆႉၸွမ်း ၼႂ်းဝဵင်းၵူတ်ႉၶၢႆ ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉသေ ႁဵတ်းႁႂ်ႈသိုၵ်းတင်းသွင်ၽၢႆႇ လႆႈပဵၼ်ပၼ်ႁႃ ၽိတ်းမေႃးထဵင်ၵၼ် ပေႃႉထုပ်ႉၵၼ်ႁၢဝ်ႈႁႅင်းသေ တေႃႇပေႃးထိုင်ယၢမ်းလဵဝ်ၼႆႉၵေႃႈ သွင်ၽၢႆႇဢမ်ႇပႆႇႁႃၶေႃႈၵႄႈလိတ်ႈ တူၵ်းလူင်းၵၼ်သင်လႆႈၼႆယဝ်ႉ။ ၽူႈၶၢၼ်ပၢၵ်ႇ PSLF/TNLA လွႆႇယေႇဢူး လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ ႁဝ်းၶႃႈလႆႈႁဵတ်းၽိုၼ်လိၵ်ႈသေ တုၵ်းယွၼ်းထိုင် ၶေႃႇမတီႇဢုပ်ႇဢူဝ်းငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ် FPNCC ဢၼ်ၼႆႉ ဢမ်ႇၸႂ်ႈ မိူင်းႁူမ်ႈတုမ်ၶႃႈၼႆႉ ပဵၼ်ဢၼ်ၼႆႉ ပဵၼ်ၸုမ်းဢူၺ်းလီပွတ်းႁွင်ႇၶဝ်ဝႆႉၶႃႈၼႆႉၼႃႇ ဢမ်ႇၸႂ်ႈမိူင်းႁူမ်ႈတုမ်ၶႃႈ။ FPNCC ႁႂ်ႈၸွႆႈၵႄႈပၼ်ႁႃ လွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ၼႂ်းၵႄႈၵၢင်သွင်ၽၢႆႇသေဢမ်ႇၵႃး လႆႈၶတ်းၸႂ် တႃႇႁူပ်ႉၵၼ်တင်းတပ်ႉသိုၵ်းၵူဝ်းၵၢင်ႉယူႇသေတႃႉ ၵူၺ်းၵႃႈဢမ်ႇမီး ယွၼ်းၼွမ်းၶႃႈ ၵူၺ်းၵႃႈ ဢမ်ႇလႆႈလွင်ႈသင်မႃးသေ တေႃႇထိုင်ယၢမ်းလဵဝ်ၵေႃႈ ဢမ်ႇပႆႇပဵၼ်ၵၢၼ်ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 8 3 လိူၼ် ပီ 2026။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈလႃႇ၊ မိူဝ်ႈဢွၼ်တၢင်းဝႃႈၵျႃႉၼႃႇ ဢမ်ႇဝႃႈတေယွမ်းသုမ်းၵၢၼ်ႉၽႂ်၊ ၵူၺ်းၵႃႈ ထိုင်မႃးၶၢဝ်းယၢမ်းမိူဝ်ႈလဵဝ်ၼႆႉ ပဵၼ်လွင်ႈဢၼ်မႆႈၸႂ်တႄႉယူႇႁႃႉ၊ ဢမ်ႇၼၼ် သိုၵ်းလွႆၼႆႉ ပဵၼ်ၵူၼ်းဢၼ်ယၢမ်ႈမႄးတႄႉယဝ်ႉႁႃႉၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းလီလီၶႃႈ။ ဢၼ်တီႈတေယၢပ်ႇၽိုတ်ႇၼၼ်ႉတႄႉ တေပဵၼ်ၵူၼ်းမိူင်း တေပဵၼ်ၵူၼ်းမိူင်း ဢၼ်ဢမ်ႇႁူႉသင် လွင်ႈၵၢၼ်သိုၵ်းၵၢၼ်သိူဝ် ၸႃႉၵႂႃႇၸိူဝ်းၼၼ်ႉ တေႁဵတ်းႁႂ်ႈၵူၼ်းမိူင်းဢိုပ်းယၢၵ်ႈ တေႁႂ်ႈၵူၼ်းမိူင်းတုၵ်ႉၶ ဢမ်ႇမီးတီႈလႅင်းၼၼ်ႉ ၵွပ်ႈပိူဝ်ႈဝႃႈ သိုၵ်းလွႆႁၢင်ႈၵျႃႉသမ်ႇၼႃႇဢလႃးလႄႈ ၸင်ႇလႆႈပဵၼ်မႃးၸိူင်ႉၼၼ်။ ဢမ်ႇၸႂ်ႈယွၼ်ႉပိူဝ်ႈဝႃႈ ဢမ်ႇၸႂ်ႈဝႃႈ ၼႂ်းပၼ်ႁႃဢၼ်ၼႆႉ ပဵၼ်ၵူၼ်းၵေႃႇသေတႃႉ ၵူၺ်းၵႃႈ တႃႇတေႁဵတ်းႁႂ်ႈပိူၼ်ႈ ၵူမ်ႈၼွမ်းယွမ်းလႄႈ ႁႂ်ႈပိူၼ်ႈၶိုၼ်းဢုပ်ႇၶိုၼ်းၼၼ်ႉ ယႃႇပေႁႂ်ႈမီးဝၼ်းၼၼ်ႉယဝ်ႉၼႆ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ ပိူၼ်ႈမီးႁႅင်းသိုၵ်းတၢၼ်ႇႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈ ႁႅင်းသိုၵ်းဢၼ်ဝႃႈၼႆႉ ပဵၼ်ႁႅင်းသိုၵ်းဢၼ်လီ ဢၼ်လမ်ႇလွင်ႈ ပုၼ်ႈတႃႇၼႂ်းၵႄႈၵၢင်တပ်ႉသိုၵ်း။ ၵူၺ်းၵႃႈ တပ်ႉသိုၵ်းလွႆ TNLA တင်ႈမႃးၶၢဝ်းတၢင်း 20 ပီပၢႆၼၼ်ႉ ၵူၺ်းၵႃႈ ႁႅင်းမႅၼ်ႈႁႅၼ်ႇၼႃႇဢလႃးလႄႈ ၸင်ႇလႆႈပဵၼ်မႃးၸိူင်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ သိုၵ်းၵူဝ်းၵၢင်ႉ MNDAA ၼႆႉ ႁဝ်းမႃးထတ်းတူၺ်းၵေႃႈ မၼ်းၵေႃႈတေဢမ်ႇပိူင်ႈၵၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢမ်ႇပိူင်ႈၵၼ်ၼႆႉ ပဵၼ်လွင်ႈတၢင်းဢၼ် သွင်ၸုမ်းၼႆႉ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ၊ ၵူၺ်းၵႃႈ သိုၵ်းၵူဝ်းၵၢင်ႉၼႆႉ တေႁၢႆႉသေသိုၵ်းလွႆဢိတ်းၼိုင်ႈ။ ၵွပ်ႈပိူဝ်ႈသိုၵ်းလွႆၼႆႉ မၼ်းႁၢႆႉယူႇ ၵူၺ်းၵႃႈ ပၢႆးပိၺ်ႇၺႃႇလႄႈ ႁႅင်းလၢၵ်ႈၼၢၵ်ႈၵွင်ႈၵၢင်ႇ မၼ်းတိုၵ်ႉမႃးတင်ႈၵူၺ်း။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၼႆႉ မၼ်းယွမ်းၵိုတ်းတိုၵ်းၵၼ်တင်းသိုၵ်းမၢၼ်ႈၼႆႉ မၼ်းသၢင်ႈဢႃႇၼႃႇၸၵ်ႉ ႁိုဝ် တီႈယူႇမၼ်းၼၼ်ႉ မၼ်းလႆႈဢဝ်ငိုၼ်း လူင်းတိုၼ်းလၢင်းတီႈၸုမ်းၶႄႇမေႃလႅၼ် ဢၼ်ယူႇဝႆႉၼႂ်းလဝ်ႉၵၢႆႇ မိူဝ်ႈၵူႈပွၵ်ႈၼၼ်ႉသေ မၼ်းၸင်ႇလႆႈမီးႁႅင်းငိုၼ်း ႁႅင်းၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ တဵမ်မိုဝ်း။ ၵူၺ်းၵႃႈ TNLA လႆႈမႃးဢိတ်းဢွတ်းသေ ႁႅင်းမႅၼ်ႈႁႅၼ်ႇၼႃႇ တႃႇတေတႅၼ်းၶိုၼ်းႁူဝ်ၵူဝ်းၵၢင်ႉၼၼ်ႉၼႆႉ ဝူၼ်ႉယၢပ်ႇယူႇ ၼႂ်းဝၼ်းမိူဝ်ႈလဵဝ်ၼႆႉ။ ပဵၼ်ၸိူင်ႉႁိုဝ်ၵေႃႈ တေပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇဝႆႉ တႄႉတႄႉဝႃႈဝႃႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇမွၵ်ႈၼႆႉၵွၼ်ႇၶႃႈၼေႃႈ။ ၵူၺ်းၵႃႈ ၶၢဝ်ႇ SSPP ၵေႃႈမီးယူႇၶႃႈၼေႃႈ။ ၵူၺ်းၵႃႈဝႃႈ တေဢမ်ႇပႆႇဢဝ်တၢင်ႇလူင်းဢေႃႈၶႃႈၼေႃႈ။ ၵွပ်ႈပိူဝ်ႈ SSPP ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ ၶတ်းၸႂ်တႃႇတေႁဵတ်းသဵၼ်ႈတၢင်းသၢႆတၢင်းပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇငၢႆႈမႃးလူမ် ၼၼ်ႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၸွမ်းတႄႉတႄႉ။ ၵူၺ်းၵႃႈဝႃႈ ႁဵတ်းယဝ်ႉ ယႃႇပေၵႂႃႇၵဵပ်းငိုၼ်း ယႃႇပေၵႂႃႇယွၼ်း ၵႃႈၼၼ်ႉၵႃႈၼႆႉၼႆ တွင်းပၢၼ်ႇသူၸဝ်ႈဢိတ်းၼိုင်ႈၶႃႈၼေႃႈ။ ႁႂ်ႈဢီးလူပေႃႈမႄႈပီႈၼွင်ႉၵူၼ်းမိူင်းႁဝ်းဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၼႆႉ တုၵ်ႉၶၸိူင်ႉႁိုဝ်လႃႇၼႆ တုၵ်ႉၶၵွပ်ႈၶိူင်ႈသၽႃႇဝၵေႃႈပိူင်ၼိုင်ႈ၊ တုၵ်ႉၶၵွပ်ႈပိူဝ်ႈဝႃႈ ပၢႆႈသိုၵ်းၵေႃႈပိူင်ၼိုင်ႈ၊ တုၵ်ႉၶယွၼ်ႉသင်လႃႇ ၵွပ်ႈပိူဝ်ႈဝႃႈ ၵူၼ်းႁဵတ်းၵၢၼ်ဢမ်ႇမီးၵေႃႈပိူင်ၼိုင်ႈၼၼ်ႉလႄႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ဢၼ်တႃႇတေတီႉၵဵပ်းသိုၵ်းမႂ်ႇ ဢၼ်ဝႃႈၼၼ်ႉ တႃႇတေဢဝ်ၸၢႆးငၢၼ်းဝၢၼ်ႈ ဢၼ်ဝႃႈၼၼ်ႉ တုၵ်းယွၼ်းႁႂ်ႈသူၸဝ်ႈ ၵိုတ်းလိုဝ်ႈပၼ်ဢိတ်းၼိုင်ႈၶႃႈ၊ ၵိုတ်းလိုဝ်ႈပၼ်ဢိတ်းၼိုင်ႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူၸဝ်ႈၵိုတ်းလိုဝ်ႈလႆႈၵေႃႈ ၵိုတ်းလိုဝ်ႈ။ မိူဝ်ႈလဵဝ် သူတေႁဵတ်းပၢႆးမၢၵ်ႈမီးဢီႈသင်ၵေႃႈ မၼ်းပႆႇဢွင်ႇ။ မိူၼ်ၸိူင်ႉၼင်ႇ ႁူင်းတူမ်ႈယႃႈၵေႃႈ သူင်ႇဢွၵ်ႇၼွၵ်ႈမိူင်းၵေႃႈဢမ်ႇလႆႈ။ မိူၼ်ၸိူင်ႉၼင်ႇ ၸုမ်းၵျႃႇၽႅၼ်ႉၵေႃႈ မီးၸုမ်းသိုၵ်းမၢၼ်ႈသေ ၵႂႃႇၵဝ်းယူႇႁဵတ်းၼၼ် တေလႆႈငိုၼ်းယၢပ်ႇမႃး။ ၵူၺ်းၵႃႈ လွင်ႈတၢင်းႁႃငိုၼ်းယၢပ်ႇၼၼ်ႉ ယႃႇပေဢဝ်တၢင်းတုၵ်ႉၶၼၼ်ႉ ၵႂႃႇႁဵတ်း ၵႂႃႇပိုတ်ႇသႂ်ႇ ႁႂ်ႈၵူၼ်းမိူင်းႁၢပ်ႇဝႆႉ မၼ်းၼၵ်းယူႇတီႈၵူၼ်းမိူင်းၼႆႉ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈမူၼ်ႉမႄး ၽၢၵ်ႇႁႂ်ႈဢီးလူ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၸိူင်ႉၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။